မိူဝ်ႈၼႆႉၵေႃႈ လုင်းၶမ်းလၢဝ် မႃးၽၼ်းမႆႉၶႃႈဝႃႈၼႆ။ ၸၼ်တႄႉၸၼ်ဝႃႈၶႃႈၼႄႇ။ ၸၼ်လူင်းမႃး ၸၼ်လူင်းမႃး လုင်းၶမ်းလၢဝ်ၵေႃႈ ၼႆႉ မႆႉ ပိူၼ်ႈႁွင်ႉဝႃႈ မႆႉဝၢၼ်ၼႆၶႃႈ ၼႆႉ မႆႉမဵဝ်းၼႆႉ မႆႉဝွင်ၶႃႈယဝ်ႉၼေႃႈ။ မိူင်းႁဝ်းပိူၼ်ႈႁွင်ႉဝႃႈ မႆႉဝွင် မႆႉဝွင်ၶႃႈၼႃႇ။ ႁဝ်းၶႃႈတေဢဝ်ၵႂႃႇႁဵတ်းသုမ်ႉၶႃႈၼေႃႈ၊ တေၵႂႃႇႁဵတ်းသုမ်ႉ။ မၼ်းၶမ်ၶႃႈ ၶမ်တၢင်းၼိူဝ်ပုၼ်ႉ ၸၼ်ယၢပ်ႇပေႇၸႂ်ၶႃႈၼႃႇ ၸၼ်ယၢပ်ႇပေႇၸႂ်။ ဢေႃႈ ၸၼ်လႆႈၶႃႈၼႃႇ ပွႆႇဝႆႉၶႃႈၼႃႇဝႃႈ။ ၼႆႉတႄႉလႆႈၶႃႈ ၵေႃႈမႃးတႄႉ ဢဝ်ၶိုၼ်းမႃးသႂ်ႇလူတ်ႉ။ လုင်းၶမ်းလၢဝ်ၵေႃႈ ဢဝ်မႆႉဝွင်မႃးသႂ်ႇလူတ်ႉၶႃႈ။ ပိူၼ်ႈသႂ်ႇႁဵတ်းၼႆၶႃႈ ပီႈၼွင်ႉႁဝ်းၶဝ်။ ၼႆႉ သႂ်ႇႁဵတ်းၼႆၶႃႈ။ ဢဝ်ၵၢႆႇၶိုၼ်ႈၵႂႃႇၼိူဝ်လူတ်ႉပုၼ်ႉ ၵၢႆႇၶိုၼ်ႈၵႂႃႇၼိူဝ်လူတ်ႉ။ ယဝ်ႉဢၼ်ၼိုင်ႈဢႃႉ။ ၵမ်းၼႆႉ မႃးဢဝ်ထႅင်ႈဢၼ်ၼိုင်ႈ။ လၢၵ်ႈမႃး လၢၵ်ႈမႃး ဢဝ်ၶိုၼ်ႈ ဢဝ်ၶိုၼ်ႈ ဢဝ်ၶိုၼ်ႈလူတ်ႉ။ ႁဵတ်းၼႆထႅင်ႈၶႃႈ ပီႈၼွင်ႉႁဝ်းၶဝ်။ လႆႈထႅင်ႈဢၼ်ၼေႃႈ။ လႆႈဢႃႉ ဢၼ်ထီႉသွင်။ မႃးဢဝ်ထႅင်ႈဢၼ်ထီႉသၢမ်ၶႃႈ။ လၢၵ်ႈမႃး လၢၵ်ႈမႃး ဢဝ်သႂ်ႇလူတ်ႉ ဢဝ်သႂ်ႇလူတ်ႉ။ မိူင်းထႆးပိူၼ်ႈႁွင်ႉလူတ်ႉဝႃႈ မိူင်းႁဝ်းပိူၼ်ႈႁွင်ႉၵႃးၼေႃႈ။ ၵၢႆႇဝႆႉႁဵတ်းၼႆၵွၼ်ႇ။ မၼ်းယၢဝ်း။